မႂ်ႇသုင် ပီႈၼွင်ႉတီႈၸမ်တီႈၵႆတင်းသဵင်ႈၶႃႈ။ မိူဝ်ႈၼႆႉၵေႃႈ မီးလူတ်ႉ ရီႇဝူဝ်ႇ ပီ 2016 တူဝ် E Plus မႃးၼႄပီႈၼွင်ႉၶဝ်ထႅင်ႈၼႆၶႃႈၼေႃႈ။ လမ်းၼႆႉၵေႃႈ ၵႃႈၶၼ်တင်ႈဝႆႉတီႈ 390,000 ၶႃႈၼေႃႈ။ သိုဝ်ႉငိုၼ်းသူတ်းလႆႈ သိုဝ်ႉၽွၼ်ႇလႆႈၶႃႈၼေႃႈ။ ငိုၼ်းဝၢင်းလိူမ်ႈတူၼ်ႈ 90,000 ဝၢတ်ႇၶႃႈ။ ၽွၼ်ႇလိူၼ် 7,758 ဝၢတ်ႇၶႃႈ။ ၶၢဝ်းတၢင်း 5 ပီၶႃႈၼေႃႈ။ ပတ်ႉသပွတ်ႇ ပတ်ႉ 10 ပီ ဢွၵ်ႇလႆႈၶႃႈၼေႃႈ။ သင်ဝႃႈပီႈၼွင်ႉႁဝ်းၶႃႈၵေႃႉလႂ် ထုၵ်ႇဢူၵ်းမႅၼ်ႈၸႂ် လႆႈၸႂ်လူတ်ႉလမ်းၼႆႉ သီၼႆႉ ဝႄႉၶဝ်ႈမႃးတူၺ်းတၢင်းလၢၼ်ႉ ပူႇၶႃႇသၼ်ၵမ်ပႅင်းႁဝ်းၶႃႈလႆႈ။ ဢမ်ႇၼၼ် ထူဝ်းသွပ်ႇထၢမ် 094-945-1722 ၶႃႈႁဝ်းၸၢႆးၼေႃႇ ယိၼ်းလီႁပ်ႉတွၼ်ႈၶႃႈ။ မႂ်ႇသုင်ၶႃႈ။